မႂ်ႇသုင်ၶႃႈ ၵေႃႈ ၶဝ်ၵေႃႈ မိူဝ်ႈၼႆႉ ၶႃႈမႃးၼႄလိၵ်ႈတူင်ႇၶႃႈၼေႃႈ။ ၶဝ်ႈမႃးဢႅပ်ႉၼႆႉၶႃႈ KD ၼႆႉၶႃႈ ဢႅပ်ႉၼႆႉၶႃႈ။ ႁဝ်းၶဝ်ႈမႃးဢဝ်ဢၼ်ၼႆႉ ဢဝ်သီလမ် ယဝ်ႉၵေႃႈ ၸၼ်မႃးၼႆႉၶႃႈၼေႃႈ။ ယဝ်ႉၵေႃႈ ထၢမ်မႃးၼႆႉၶႃႈၼေႃႈ။ ၶႃႈလႆႈသွၼ်ၼႆႉ တေဝႃႈႁိုဝ် လီလိၵ်ႈၼႆႉ။ TAO တႅင်ႇ ဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ မႃးဢဝ်ၼင်သိုဝ်တူဝ်ယႂ်ႇယႂ်ႇဢိတ်းၼိုင်ႈ။ ဢၼ်ၼႆႉၵေႃႈ ၼႆႉ တူဝ်လိၵ်ႈမၼ်းဢမ်ႇႁၼ်လီ။ ဢၼ်ၼႆႉ ၼႆႉၵေႃႈလႃႈ ၼႆႉၵေႃႈ ႁဝ်းမႃးဢဝ်သီၶဵဝ် လၢၵ်ႈမႃးၼႆႉဢိတ်း ယၢဝ်းၼႃႇပူၼ်ႉ။ ၵေႃႈ ၵေႃႈတတ်းဢွၵ်ႇ ယဝ်ႉၵေႃႈ တတ်းဢွၵ်ႇပႆထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵေႃႈတတ်းဢွၵ်ႇပႆထႅင်ႈဢိတ်းၼိုင်ႈ ပေႃးယဝ်ႉ 5 ၼႃးထီး 5 ဝိပေႃး။ ၼႆႉၵေႃႈလႆႈၶႃႈၼေႃႈ။ ၸူင်ႈၼႆႉပဵၼ်ဝတ်းၶႃႈၼေႃႈ။ ယဝ်ႉၵေႃႈ ၵဵပ်းဝႆႉႁေ ၵဵပ်းဝႆႉၵမ်းၶႃႈၼေႃႈ။ ယဝ်ႉၵေႃႈ ၼႆႉႁဝ်းမႃးလူပ်းပႅတ်ႈ ယဝ်ႉၵေႃႈ ႁဝ်းမႃးသႂ်ႇသီဢၼ်ၼႆႉၶႃႈၼေႃႈ၊ သႂ်ႇသီလႅင်။ ၶဵဝ် ပဵၼ်ဝတ်း။ ၼႆႉၵေႃႈ လႅင်။ သီၼမ်ႉပၸႅင်ႈ ဢဝ်သီၶဵဝ်ၶဝ်ႈ သီၶဵဝ်ဢဝ် သီၶဵဝ်ၶဝ်ႈ။ ယဝ်ႉၵေႃႈ ႁဝ်းတေဢဝ်သီလႂ် ဢဝ်သီလႅင်ထႅင်ႈၵမ်းၶႃႈၼေႃႈ။ တေမႃးႁဵတ်းၼႆ မႃးႁဵတ်းၼႆ မႃးႁဵတ်းၼႆ။ လႅင်သႂ်ႇၵၼ်ၼႃႇ။ ၵေႃႈ ဢဝ်ၼႆႉ သီမၼ်းပႆႇတဵမ်ၼႃႈၸေႃးလီ ၼေႃႈ ၼႆႉ။ ဢေႃႈ ၼႆႉၶႃႈ။ ယဝ်ႉၵေႃႈ ႁဝ်းၶိုၼ်းၶဝ်ႈမႃးဢဝ်ဝီႇတီႇဢူဝ်ႇ ႁဝ်းၵဵပ်းဝႆႉမိူဝ်ႈၵႆႈမီးလႄႈ။ ဢေႃႈ ႁဝ်းၵဵပ်းဝႆႉမိူဝ်ႈၵႆႈမီးလႄႈၶႃႈလႃႈ။ ဢေႃႈ ၼႆႉၶႃႈ။ ၼႆႉၶႃႈၼႃႈ။ ယဝ်ႉၵေႃႈ ႁဝ်းတဵမ်ၼႃႈၸေႃး ယဝ်ႉၵေႃႈ ႁဝ်းၶိုၼ်းမႃးဢဝ်ၶၢင်ႈၵူၼ်း ယဝ်ႉၵေႃႈ ႁဝ်းမႃးလူပ်ႉယဝ်ႉၼႃႈ။ ၼႆႉၶႃႈ လဵဝ်မႃးတူင်ႉတူင်ႉၼႆႉ။ ၼႆႉၶႃႈ မၼ်းၵေႃႈၼၼ်ႉၵေႃႈ ႁဝ်းၵေႃႈၵဵပ်းဝႆႉ။ ႁဵတ်းၼႆၵေႃႈၶႃႈ ဢမ်ႇယၢပ်ႇၶႃႈၼႃႈ။ တူဝ်လိၵ်ႈတူင်ႉ လိၵ်ႈတႆးၵေႃႈလႆႈၶႃႈ။ လိၵ်ႈတႆးၼႆႉ ႁဝ်းတွင်ႈၵႂႃႇႁႃၾွၼ်ႉ တူဝ်လိၵ်ႈယႂ်ႇမႃးၶႃႈၼႃႈ။ ႁဝ်းၵေႃႈဢမ်ႇပေႃးမေႃလၢတ်ႈၼႆႉ ႁဝ်းၵေႃႈတွင်ႈမီးတူဝ်လိၵ်ႈယႂ်ႇ။ ပေႃးလဵၵ်ႉၼႆ မၼ်းတေႁၼ် ပေႃးႁၼ်ၸႅင်ႈလီ ၼႆၶႃႈၼေႃႈ။ ႁဝ်းၵဵပ်းဝႆႉယဝ်ႉ ၵမ်းႁဝ်းၵေႃႈၽုၺ်ႇတူၺ်းၶႃႈၼေႃႈ။ ၼႆႉၵေႃႈထၢမ်မႃးၼႆၶႃႈၼေႃႈ။ လႄႈၶႃႈၵေႃႈတေႁဵတ်းၼႄ ပေႃးႁဝ်းၶႂ်ႈဢဝ်ၸိုဝ်ႈ မိူၼ်ၸိူင်ႉဝႃႈ ၸိုဝ်ႈၽဵတ်ႉႁဝ်းႁိုဝ် ၸိုဝ်ႈယၢင်ႇႁဝ်းႁိုဝ်ၼႆ ႁဝ်းၵေႃႈႁဵတ်းလႆႈၶႃႈ။ ၼႆႉၶႃႈ ၼႆႉၶႃႈ တေတူင်ႉတူင်ႉႁႂ်ႈၼႆႉ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ ၸႂ်ႉဢႅပ်ႉၼႆႉၶႃႈၼႃႈ ပီႈၼွင်ႉၶဝ်။ ယဝ်ႉၵေႃႈ ပေႃးဢမ်ႇမီးၼႆၵေႃႈ မႃးၶဵၼ်ဢဝ်ၼႂ်းပလေးသတူဝ်းၼႆႉၶႃႈ။ ၼႆႉၶႃႈၼေႃႈ ပီႈၼွင်ႉၶဝ် ဢႅပ်ႉၼႆႉၶႃႈ။ ပေႃးမီးၶႂ်ႈထိင်ႉလိင်ႉဝႆႉ တႂ်ႈဝီႇတီႇဢူဝ်ႇၼႆႉၶႃႈၼႃႈ၊ လူတ်ႇ ပႂ်ႉလူတ်ႇဢဝ် တႂ်ႈဝီႇတီႇဢူဝ်ႇၼႆႉၵေႃႈလႆႈၶႃႈ။ မႂ်ႇသုင်ၶႃႈ။